ၽၢင်ၼႆႉမႃး ၼႃႇ ၽၵ်းၵေႃႈဢမ်ႇႁဵတ်း မွင်းပၢႆ ဢမ်ႇလၢင်ႉထႅင်ႈၵွၼ်ႇ။ ဢဝ်ၽၵ်းၵေႃႈ မၼ်းႁဵတ်း မၼ်းႁဵတ်းဢီႈသင်ၼႃႇမႃး။ ၼႄႈ သူဢမ်ႇႁဵတ်းၶၢႆၽၵ်းႁၢင်ႈၼႆမႃး။ ၵုမ်ႇၼၼ်ႉ ႁဵတ်းၼႆလီတိၵ်းဢႃႈ။ ႁဝ်းတွင်ႉၸဵပ်းဢိူဝ်ႈ။ မိူဝ်ႈလႂ် မိူဝ်ႈလႂ်ဝႃႈ တွင်ႉၸဵပ်းတႃႇသေႇ။ မၼ်းတွင်ႉၸဵပ်း မိူၼ်ၸိူင်ႉၼင်ႇၽူႈယိင်း ၼႆႉ မႄႈၸိူင်ႉၼႆၼႆႉ။ သူဢမ်ႇပဵၼ်တူၺ်းၽူႈယိင်း သူဢမ်ႇႁူႉလေႃႇ မၼ်းတွင်ႉၸဵပ်း ႁဵတ်းၶၢႆၽၵ်းဢိူဝ်ႈ။ မၼ်းၵေႃႈတွင်ႈႁဵတ်းလႆႈၵႃႈ ႁဵတ်းၶၢႆၽၵ်းဢိူဝ်ႈ။ ႁဝ်းဢမ်ႇႁႅင်း ႁဝ်းမၼ်းတွင်ႉၸဵပ်းႁႅင်းၼႃႇဢိူဝ်ႈ။ မိူဝ်ႈလႂ်ၵေႃႈ ပေႃးဢမ်ႇႁၢႆဢမ်ႇၶႅၼ်းၼႆ ပွၵ်ႈသိုဝ်ႉယႃမႃးပၼ်ၵေႃႈ လႆႈမီးၸိူင်ႉၼႆၼႆႉ။ ၵေႃႈလႆႈၵႂႃႇပႅတ်ႈယဝ်ႉဝႃႈ ယူႇၵေႃႉလဵဝ်ဝႃႈ။ ဢေႃႈ သူတေၵႂႃႇလႂ် သူယႃႇပေၵႂႃႇပႅတ်ႈႁဝ်း။ ပေႃးသူၵႂႃႇ ၽႂ်မၼ်းတေလုမ်းလႃးႁဝ်း ၽႂ်တေတူၺ်းႁဝ်းလႃႇ။ သူယႃႇပေၵႂႃႇပႅတ်ႈႁဝ်း သူယႃႇၵႂႃႇပႅတ်ႈႁဝ်းတင်းလၢႆ။ ပေႃးသူၵႂႃႇပႅတ်ႈႁဝ်း ၽႂ်လုမ်းလႃးႁဝ်း။ ၵႂႃႇႁေ မိူဝ်ႈလႂ် ဢမ်ႇႁၢႆဢမ်ႇၶႅၼ်းၼႆ ပွၵ်ႈၼႆႉ။ သူတေၵႂႃႇလႃႈ။ ၶၢႆယႃ ၶၢႆယႃၶႃႈ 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 ၶၢႆယႃ ယႃတွင်ႉၸဵပ်းတွင်ႉၵႅၼ်ႇၶႃႈ ၶၢႆယႃ ယႃႁႅင်းၽူႈယိင်းၶႃႈ ၵူၼ်ႉၵူၼ်ႉၶတ်းၶတ်းၶိုၼ်ႈၶိုၼ်ႈ ယႃမီးႁႅင်း ၵိၼ်ယဝ်ႉတေမီးႁႅင်းၶႃႈ ယႃၶႃႈ။ ၶၢႆယႃႁင်းၶႃႈ ၶၢႆယႃႁင်းၶႃႈၼၼ်ႉ မီးယၢင်ႇ ယႃႁင်းၽွင်ႈၶႃႈ တွင်ႉမီးပႃး ယႃတွင်ႉၸဵပ်းၶႃႈ။ ဢေႃႈ မီးၶႃႈဢေႃႈ မီးၶႃႈဢေႃႈ ယႃတွင်ႉၸဵပ်းၵေႃႈ မီးၶႃႈဢေႃႈ ပီႈၼွင်ႉၸဵပ်းၶႃႈ။ ဢေႃႈ ပေႃးမီးၵေႃႈ ယွၼ်းတူၺ်းတူၺ်းဢိတ်းၶႃႈလူး ၶဝ်ႈမႃးတၢင်းၼႂ်းၼႆႉၵွၼ်ႇၶႃႈလႄႈ။ ဢေႃႈ ပဵၼ်မႃးႁိုင်ၶႃႈၼႄႇ တွင်ႉၸဵပ်းၼႆႉ။ ဢေႃႈ ပဵၼ်မႃးႁိုင်ၼႃႇဢေႃႈ ဢၼ်ၵိၼ်ဢီႈယႃႇႁင်ၵေႃႈ ဢမ်ႇႁၢႆႁေ ပွၵ်ႈၶႃႈၼႆႉ မီးဢီႈယႃႇႁင်လီလီ မႃးပၼ်တူၺ်းဢိတ်းၶႃႈလူး။ ဢေႃႈ တွင်ႉၸဵပ်းႁႅင်းႁႅင်းၼၼ်ႉၼေႃႈ။ ဢေႃႈ မၼ်းၸဵပ်းမိူၼ်ၸိူင်ႉၽူႈယိင်းၼၼ်ႉဢေႃႈ မၼ်းပဵၼ်ႁိုင်ၼႃႇ ဢမ်ႇႁၢႆႁေ ပွၵ်ႈဢေႃႈ။ ဢေႃႈ တၢင်းပဵၼ်ၸိူင်ႉၼႆတႄႉ ႁဝ်းႁၼ်ပိူၼ်ႈပဵၼ်မႃးၼမ်မႃးၼႃႇ။ ဢေႃႈ ပိူၼ်ႈၵိၼ်ယႃႈတူဝ်ၼႆႉၵေႃႈႁၢႆဝႃႈ ပဵၼ်ယႃႈႁႅင်းၽူႈယိင်းၶႃႈၼႆႉ တွင်ႉၸဵပ်းတွင်ႉၵႅၼ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ယႃႈၽူႈယိင်း ပေႃးၵိၼ်ယဝ်ႉၵေႃႈမီးႁႅင်းၼႆၼႃႇ။ ဢေႃႈ ၸၢမ်းဢဝ်ၵႂႃႇၵိၼ်တူၺ်းလႄႈ။ ဢေႃႈ ၸူမ်းမႃးၶႃႈ ပေႃးၼၼ် ၶႃႈတေဢဝ်ၵႂႃႇၵိၼ်တူၺ်းၶႃႈၼေႃႈ။ တၢင်းၶႃႈပဵၼ် ဢမ်ႇႁၢႆႁေပွင်ႁေ တၢင်းၶႃႈတွင်ႉၸဵပ်းႁေ မႅၼ်ႈၼေႃႈ ပေႃးၼၼ် ၸူမ်းမႃးၶႃႈ။ ဢေႃႈၶႃႈ ပဵၼ်သင်ၶႃႈ ယိၼ်းလီၶႃႈ။ ဢေႃႈၶႃႈ ၸူမ်းမႃးၶႃႈ။ ၼႃႈလွၵ်းၼႆႉ ဢမ်ႇၸႂ်ႈ တီႈႁဝ်းတေမႃးတူၺ်းၼၼ်ႉ။ မႅၼ်ႈၼႃႇဝႃႈ ယိၼ်းၸဝ်ႈၶွင် မိူဝ်ႈဝႃးထူဝ်းမႃးႁဝ်းၼႆႉ ႁႂ်ႈႁဝ်းမႃးတူၺ်းဝႃႈ တၢင်းဝၢၼ်ႈၼႆႉၼႃႇ။ ဢေႃႈ ၶဝ်တိတ်းတေႃႇႁႂ်ႈႁဝ်းမႃး တွင်းၶဝ်ယူႇမူႇၼေႃႈ ၼႆၼေႃႈ။ ၵႂႃႇထၢမ်တူၺ်း ဢၢႆႈၼွင်ႉၼၼ်ႉ ဢၼ်တူၵ်းၽဵတ်းတီႈၼႃႈၼၼ်ႉ။ ဢေႃႈ။ မႃးထၢမ်တူၺ်း ၼွင်ႉ ၼွင်ႉ ၸဝ်ႈၶွင်ၼႃးတီႈၼၼ်ႈၼႆႉ တွင်းၼွင်ႉႁၼ်ႁႃႉ၊ ႁဝ်းမႃးတူၺ်းၼႃးႁႃႉ မႃးသိုဝ်ႉၼႃးၼႆဢေႃႈ။ ဢေႃႈ ပႆႇမႃးၶႃႈ၊ ၸႂ်ႈၶႃႈ မႃးထၢင်ႇတၢင်းၶဝ်ဝႃႈၼႄႇ။ ဢဝ် ပဵၼ်သူၵူၺ်းႁႃႉ၊ ဝၼ်းၼၼ်ႉ သူပွႆႇပႅတ်ႈႁဝ်းၵႂႃႇ၊ ႁဝ်းဢမ်ႇယူႇလီၵေႃႈ သူဢမ်ႇတူၺ်းႁဝ်း။ ဢေႃႈ ပဵၼ်ၶဝ်ၼႆႁႃႉ တီႈသူၵႆႉယၢပ်ႇလၢတ်ႈၼႄႁဝ်းၼၼ်ႉ။ ၸႂ်ႈဝႃႈ ၶဝ်ၼႆႉဝႃႈ ပွႆႇပႅတ်ႈႁဝ်းၵႂႃႇ ႁဝ်းဢမ်ႇယူႇလီၵေႃႈ ၶဝ်ဢမ်ႇတူၺ်းႁဝ်း။ ၵမ်းၼႆႉ မႃးႁဵတ်းၼႃႈဢဝ်လႃႇ။ ဢေႃႈ ပဵၼ်သူၵူၺ်းဢႃႈ၊ လႆႈႁၼ်ၵၼ်ႁိုင်ယဝ်ႉၼေႃႈ၊ ႁၢင်ႈလီမႃးတႄႉယဝ်ႉ။ ၶႂၢင်းပၼ်ႁဝ်းဢိတ်းၼႃႇ တီႈႁဝ်းပၢႆႈဢွၵ်ႇမႃးပႅတ်ႈဝၼ်းၼၼ်ႉ။ မိူဝ်ႈလဵဝ်ၵေႃႈ ၶိုၼ်းမႃးထူပ်းတူဝ်ႁဝ်းၶိုၼ်းယဝ်ႉ။ မိူဝ်ႈလဵဝ် မႄႈႁဝ်းၵေႃႈ ဢမ်ႇယူႇလီ မီးယူႇတီႈႁိူၼ်း၊ ႁဝ်းၵေႃႈ လႆႈၵိၼ်ၸၢင်ႈမႃးႁဵတ်းၼႃးပိူၼ်ႈၼႆႉၼႃႇ။ သင်ၸိူဝ်ႉဝႃႈ ပေႃးသူဢမ်ႇၸၼ်ၸၢင်ႈၵေႃႈ သူၸႂ်ႉယႃသင် ၵိၼ်ယႃၸိူင်ႉႁိုဝ်ၼႆၵေႃႈ ၸွႆႈလၢတ်ႈပၼ်ဢိတ်းၸွင်ႇလႆႈႁႃႉ။ ဢေႃႈ ဢမ်ႇပဵၼ်သင်၊ ဢၼ်လွင်ႈပူၼ်ႉၵႂႃႇၵေႃႈ ပၼ်ပူၼ်ႉၵႂႃႇႁေ ႁဝ်းဢမ်ႇလႆႈဝူၼ်ႉဢီႈသင်။ ဢိူဝ်ႈ ဝၼ်းၼၼ်ႉၵေႃႈ ယွၼ်ႉပိူဝ်ႈသူပွႆႇပႅတ်ႈႁဝ်းၵႂႃႇၼၼ်ႉၼႃႇ ႁဝ်းထိုင်ၵႂႃႇႁူပ်ႉၺႃးပီႈၶဝ်၊ ပေႃးဢမ်ႇၺႃးပီႈၶဝ်ၵေႃႈ ႁဝ်းၵေႃႈဢမ်ႇမီးဝၼ်းမိူဝ်ႈၼႆႉ။ ယိၼ်းၸူမ်းမႃးၼႃႇ တီႈပွႆႇၽႃႈႁဝ်းၵႂႃႇၵေႃႈ ႁဝ်းပႆၸူမ်းၵွၼ်ႇ တီႈႁဝ်းတေလႆႈထူပ်းလမ်းၵူၼ်းလီလီႁေ ၺႃးယႃလီလီႁေ လွင်ႈလီလီမႃးၼႂ်းတူဝ်ႁဝ်းၼႆႉ ႁဝ်းတေၼႄသူၼႃႇ ႁဝ်းၵိၼ်ယႃၼႆႉ ပဵၼ်ယႃမလေးသျႃး ဢဝ်မိူဝ်းလဵင်ႉမေးသူတူၺ်းလႄႈၼႃႇ။ ဢေႃႈ ယိၼ်းၸူမ်းမႃးၼႃႇ ဢဝ်ၵႂႃႇမိူဝ်းပၼ်ၵိၼ်။ ဢဝ်မိူဝ်းပၼ်ၵိၼ်တူၺ်းၼႃႇ။ ပေႃးၼၼ်ၵေႃႈ ႁဝ်းၵႂႃႇၵွၼ်ႇၼေႃႈ။ ႁဝ်းတေၵႂႃႇၵွၼ်ႇၼႃႇ ပေႃးၼၼ်ၵေႃႈၼႃႇ ႁဝ်းတေၵႂႃႇပႂ်ႉၸဝ်ႈၼႃးတၢင်းၼႆႉၵွၼ်ႇ။ ဢူဝ်ႇၶေႇ။ မႂ်ႇသုင်ၶႃႈ။ ဢၼ်ၼႆႉပဵၼ် မလေးသျႃး ယႃမလေးသျႃးၼႆႉၶႃႈၼေႃႈ။ မၼ်းၸွႆႈႁဵတ်းႁႂ်ႈႁူဝ်လိူၼ်မႃးဢမ်ႇမၢၼ်ႇႁေ တွင်ႉၸဵပ်းႁူဝ်လိူၼ် ယဝ်ႉၵေႃႈ ပေႃးၽႃႉငိုပ်ႈၽႃႉဝူတ်းဝႃႈ ၵူၼ်းၵူၼ်းၶတ်းၶတ်းၶိုၼ်ႈၶိုၼ်ႈဝႃႈ ၸိူဝ်းၼႆႉၼႆ ၸွႆႈလႆႈၼႆၶႃႈၼေႃႈ။ တွၼ်ႈတႃႇၽူႈယိင်းႁဝ်းၼႆၶႃႈၼေႃႈ ၸဵပ်းတွင်ႉ တွင်ႉၵႅၼ်ႇ တွင်ႉၸဵပ်း ယဝ်ႉၵေႃႈ တေႁဵတ်းႁႂ်ႈပဵၼ်ယႃႁႅင်းပႃးၼႆၶႃႈၼေႃႈ။ ပဵၼ်ယႃႁႅင်း တေႁဵတ်းႁႂ်ႈမီးႁႅင်းပႃးၼႆၶႃႈၼေႃႈ။ ဢၼ်ၼႆႉၵိၼ်ယဝ်ႉၵေႃႈ တေႁၢင်ႈလီ တေယူႇလီ ပၢႆးယူႇလီႁဝ်းၵေႃႈတေလီ ပၢႆးယူႇလီႁဝ်းၵေႃႈတေၶႅမ်ႉ တူဝ်ႁဝ်းၵေႃႈတေႁၢင်ႈလီၼႆၶႃႈၼေႃႈ။ ယႃမလေးသျႃးၼႆၶႃႈၼေႃႈ။ ၽူႈလႂ်ၽႂ်သူၼ်ၸႂ် ၶႂ်ႈသင်ႇသိုဝ်ႉၼႆၶႃႈၼေႃႈ တိတ်းတေႃႇမႃးလႆႈတီႈမၢႆၾူၼ်းဢၼ်ၼႆႉ ယဝ်ႉၵေႃႈ ၾဵတ်ႉပုၵ်ႉဢၼ်ၼႆႉၼႆၶႃႈၼေႃႈ။ ယႃမလေးသျႃးၼႆႉ လီတႄႉၶႃႈ ယႃမလေးသျႃး။